ၸၢမ်းတင်ႈတူၺ်း ႁႅင်းၽႂ်ႁႅင်းမၼ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ သင်ၸိူဝ်ႉဝႃႈ ၶႅပ်းႁၢင်ႈၼႆႉ ဢမ်ႇထုၵ်ႇၵပ်းၼႃႈၶွမ်းၶႃႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ မီးမွၵ်ႈၵႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈဢဝ်ၶႅပ်းႁၢင်ႈမႃးသႂ်ႇၼႆၶႃႈၼေႃႈ၊ ဢမ်ႇပႆႇလႆႈသႂ်ႇဝႆႉတီႈၼႆႈ ဢမ်ႇမီးၼႂ်းၼႆႉၵေႃႈ တဵၵ်းတီႈ ပရဝ်ႉသ် ၼႆၶႃႈၼေႃႈ၊ တီႈၼႆႈ ပရဝ်ႉသ် ၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းႁႂ်ႈႁဝ်းၶႃႈ ၶဝ်ႈမႃးလိူၵ်ႈၶႅပ်းႁၢင်ႈသေဢၼ်ဢၼ်ၼႆၶႃႈၼေႃႈ၊ တီႈႁဝ်းၶႃႈမီးဝႆႉယူႇတီႈၼႂ်းၶွမ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢဝ်ၶႅပ်းႁၢင်ႈဢၼ်လႂ်သႂ်ႇၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈႁဝ်း တေလိူၵ်ႈၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ၊ ၶႅပ်းႁၢင်ႈမႂ်ႇမႂ်ႇၼႆၶႃႈၼေႃႈ၊ ၵေႃႈလိူၵ်ႈၶဝ်ႈၵႂႃႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႅပ်းႁၢင်ႈဢၼ်ၼၼ်ႉၵေႃႈ တေထုၵ်ႇမႃးၸႂ်ႉပဵၼ် ပႅၵ်ႉၵရဝ်ႇ ၼႃႈၶွမ်းႁဝ်းၶႃႈၵႂႃႇလႆႈၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေမီးၶလိပ်ႉၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ငၢႆႈငၢႆႈၼႆၶႃႈၼေႃႈ။ သင်ၸိူဝ်ႉၽႂ်မေႃယဝ်ႉၼႆၵေႃႈ ၶႂၢင်းပၼ်ယႂ်ႇၼမ်သေၵမ်းၼႆၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈတႃႇၸိူဝ်းဢၼ်ဢမ်ႇပႆႇမေႃၼႆၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းၶလိပ်ႉၼႆၶႃႈၼေႃႈ၊ လၢႆးလႅၵ်ႈလၢႆႈ ပႅၵ်ႉၵရဝ်ႇ ၽိုၼ်ႉလင်ၶွမ်ႇပိဝ်ႇတိူဝ်ႇၼႆၶႃႈၼေႃႈ။ တွၼ်ႈတႃႇၼွင်ႉၼွင်ႉၸိူဝ်းၶဝ်ႈမႃးလဵၼ်ႈၶွမ်းမႂ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။